မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 6 ပီ 2026 ၼႆႉ တွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ၸုမ်းလုၵ်ႉၽိုၼ်ႉ သူင်ႇတရူၼ်းၵႂႃႇမၢင်ႇႁႄႇလီႇၶွပ်ႇတႃႇ ၶွင်ၶွင်ႇသီႇသိုၵ်းမၢၼ်ႈၶႃႈ လႆႈႁပ်ႉၽွၼ်းတုမ်ႉယွၼ်ႈ ၼပ်ႉသွၼ်ႇပဵၼ်ငိုၼ်း လၢႆပၢၵ်ႇလၢၼ်ႉ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ MGY ဢၼ်ပဵၼ်ၸုမ်းလုၵ်ႉၽိုၼ်ႉသၢၼ်ၶတ်းတေႃႇ ၶွင်ႇသီႇသိုၵ်းမၢၼ်ႈ ဢၼ်တူင်ႉၼိုင်ဝႆႉယူႇတီႈတၢင်းပွတ်းတွၼ်ႈ မၵူၺ်းၼႆႉၶႃႈၼေႃႈ ၵေႃႈလႆႈဢဝ်တင်းတရူၼ်းၼႆႉၶႃႈ ဢဝ်ၵႂႃႇပိုတ်းတိုၵ်း ၵႂႃႇမၢင်ႇသႂ်ႇႁိူဝ်းမိၼ်ႁႄႇလီႇၶွပ်ႇတႃႇ ၶွင်ၶွင်ႇသီႇသိုၵ်းမၢၼ်ႈၶဝ် ထိုင်တီႈလႆႈႁပ်ႉၽွၼ်းတုမ်ႉယွၼ်ႈၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ယူႇတီႈၽူႈလူင်ႉလႅၼ်ႇၾၢႆႇတရူၼ်းၶႃႈ ၵေႃႈလႆႈပၢႆးၼႄ လွင်ႈတူင်ႉၼိုင်လႄႈ လွင်ႈတၢင်းဢၼ်လႆႈပဵၼ်ၵႂႃႇၼၼ်ႉ ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ ၵူၼ်းၵုမ်းၵမ်တရူၼ်းၼႆႉၼႃႇ ၶဝ်ၼႆႉၵေႃႈၸႂ်ႉတရူၼ်း သႅၼ်းဢႄးမူတ်ႉ ႁဵတ်းၸိူင်ႉၼႆဢေႃႈ။ မၼ်းၵေႃႈၸၢင်ႈၸွႆႈႁဵတ်းႁႂ်ႈ ၵုမ်းၵမ်လႆႈတရူၼ်းဢၼ်ၼႆႉ လႆႈၼင်ႇဢၼ်ပွင်ပဵၼ်လႆႈၸိူင်ႉၼႆ ပေႃးယဝ်ႉၵေႃႈ မၼ်းၸၢင်ႈႁဵတ်းႁႂ်ႈ တရူၼ်းဢၼ်ၼႆႉၼႆႉ မၼ်းၵႂႃႇ မၼ်းလႆႈသဵၼ်ႈတၢင်းမၼ်းဝႃႈသင်ဝႃႈ ႁဵတ်းၸိူင်ႉၼႆလႆႈ ၼင်ႇဝႆးၽႆး ႁဵတ်းၸိူင်ႉၼႆဢေႃႈ။ ၶိင်ႇၶၢဝ်းယၢမ်းဢၼ်တီႈမၼ်းႁဵတ်းၵၢၼ်တႄႉၵေႃႈၼႆ တႄႇၸဵမ်မိူဝ်ႈ တႄႇပွႆႇမၼ်းၶိုၼ်ႈၵႂႃႇ တေႃႇပေႃးထိုင် ၵႂႃႇထိုင်တီႈပဝ်ႉမၢႆၼၼ်ႉၼႆၸိုင်ၼႆႉ မၼ်းယူႇတီႈ 2 မိၼိတ်ႉပၢႆ 22 ၸႅၵ်ႉၵၢၼ်ႉ ဢမ်ႇၼၼ်ၵေႃႈ ပေႃးဝႃႈမႃးၼပ်ႉသွၼ်ႇႁူဝ်မဵဝ်းၵေႃႈ 142 ၸႅၵ်ႉၵၢၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးၼပ်ႉသွၼ်ႇတၢင်းဝႆးမၼ်း ၽတ်းၽဵင်ႇၼႆၵေႃႈ 15 မဵတ်ႉၼႆႉ တေႃႇ 1 ၸႅၵ်ႉၵၢၼ်ႉ ႁဵတ်းၸိူင်ႉၼႆၼႃႇ။ ႁဵဝ်ႇၵေႃႈ ဢၼ်တီႈၶဝ်ပၢႆးၼႄၼႆႉတႄႉၵေႃႈ မၼ်းပဵၼ် ၵူၼ်းတီႈဢၼ်ၵုမ်းၵမ် လႄႈတင်းပဝ်ႉမၢႆဢၼ်တေၵႂႃႇၼႆႉ ယူႇႁၢင်ႇၵႆၵၼ်ၼႆႉ မွၵ်ႈ 2.1 ၵီႇလူဝ်ႇမႅတ်ႉ ႁဵတ်းၸိူင်ႉၼႆဢေႃႈၼႃႇ။ တီႈဢၼ်ပွႆႇတရူၼ်းႁေ ယဝ်ႉၵေႃႈ တီႈပဝ်ႉမၢႆဢၼ်တီႈတေႁႂ်ႈတရူၼ်းၼႆႉၵႂႃႇၶပ်းၶိုင်ၵၢၼ်ၸိူင်ႉၼႆၶႃႈ။ ပိူင်ပဵၼ်ၼႂ်းပွၵ်ႈၵမ်းၼႆႉၶႃႈ မၼ်းႁဵတ်းႁႂ်ႈႁၼ်ထိုင်ဝႃႈ လွင်ႈၸႂ်ႉတရူၼ်းဢၼ်ၵႃႈၶၼ်ထုၵ်ႇ ၼႂ်းပၢင်တိုၵ်းသႅၼ်းပၢၼ်မႂ်ႇ လူၺ်ႈတရူၼ်း FPV ဢၼ်ၸႂ်ႉၵႂႃႇပိုတ်းတိုၵ်းၼႆႉၶႃႈၼႃႇ ၵႃႈၶၼ်မၼ်းၼႆႉၵေႃႈ တေမီးယူႇမွၵ်ႈ 35,000 ဝၢတ်ႇ ႁဵတ်းၸိူင်ႉၼႆ ၵႃႈၶၼ်မၼ်းၼႆႉၶႃႈၼႃႇ ၵႃႈၶၼ်တရူၼ်းဝႃႈႁၢင်ႈဝႆႉၸိူင်ႉၼႆ။ ၵူၺ်းၵႃႈဝႃႈ ႁိူဝ်းမိၼ်ႁႄႇလီႇၶွပ်ႇတႃႇ Mi-17 ၼႆႉတႄႉၵေႃႈ ၵႃႈၶၼ်မၼ်းၼႆႉပဵၼ်လၢႆပၢၵ်ႇလၢၼ်ႉဝၢတ်ႇ ႁဵတ်းၸိူင်ႉၼႆဢေႃႈ။ ဢၼ်ၼႆႉမၼ်းၵေႃႈၼႄႁႂ်ႈႁၼ်ထိုင် လွင်ႈၵိုင်ႇၵႃႈၵိုင်ႇႁူဝ် ဢၼ်ၸုမ်းလုၵ်ႉၽိုၼ်ႉၶဝ် မၢင်ၸုမ်းတီႈပိူၼ်ႈၸႂ်ႉလွၵ်းလၢႆးဢၼ်ၼႆႉ ၸႂ်ႉႁိူဝ်းမိၼ်တရူၼ်း လူၺ်ႈတီႈဢမ်ႇလူဝ်ႇၵူၼ်းႁေႃႈ ႁဵဝ်ႇၵေႃႈ ၸၢင်ႈႁဵတ်းႁႂ်ႈတိူဝ်ႉၶိူၵ်ႈတေႃႇ ၽူႈၶဵၼ်ၼႆႉလႆႈၼင်ႇတင်းၼမ်တင်းလၢႆ ႁဵတ်းၸိူင်ႉၼႆဝႃႈၼႆၶႃႈဢေႃႈ။ ၵူၺ်းၵႃႈဝႃႈ လွင်ႈၼႆႉတႄႉၵေႃႈၼႆႉ ယင်းဢမ်ႇပႆႇမီးလွင်ႈယိုၼ်ယၼ် ၼင်ႇပဵၼ်တၢင်းၵၢၼ် တီႈတပ်ႉၶွင်ႇသီႇသိုၵ်းမၢၼ်ႈၼႆၶႃႈ ဢဝ်ဝႃႈလႆႈလူႉလႆႈၵွႆၵႂႃႇ ၵႃႈႁိုဝ် သင်သင် ၸိူင်ႉႁိုဝ်ၸိူင်ႉႁႃၽွင်ႈ ႁဵတ်းၸိူင်ႉၼႆၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇယႂ်ႇၶႃႈၼႃႇ ဢွၵ်ႇဝႆႉ ႁဵတ်းၸိူင်ႉၼႆၶႃႈ။ ယွၼ်ႉၵွပ်ႈပိူဝ်ႈႁင်လႄႈဝႃႈၸိူင်ႉၼၼ်ၼႆ ပီႈၼွင်ႉၶႃႈ မၢင်ၸိူဝ်းၵေႃႈ တေမီးၵႂၢမ်းထၢမ်ဝႃႈ ဢူဝ်ႈ ၸႂ်ႈတႄႉယူႇႁႃႉ ၼႆၶႃႈၼေႃႈ။ ၶႃႈႁၼ်သိုဝ်ႇၶၢဝ်ႇယႂ်ႇလၢႆႁွင်ႈၵၢၼ်ၶႃႈ ပိူၼ်ႈဢွၵ်ႇဝႆႉၼႆၶႃႈဢေႃႈၼေႃႈ။ ပီႈၼွင်ႉၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ၵႃႈၶၼ်တရူၼ်းဢၼ်ၼႆႉ တေယူႇတီႈမွၵ်ႈ 35,000 ဝၢတ်ႇၼႆၶႃႈဝႃႈ။ ၵူၺ်းၵႃႈဝႃႈ ႁႄႇလီႇၶွပ်ႉတႃႇတႄႉၵေႃႈ ၸင်ႇဝႃႈၵႂႃႇမိူဝ်ႈၵႆႈၶႃႈၼေႃႈ။ ၵႃႈၶၼ်မၼ်းၼႆႉ လၢႆပၢၵ်ႇလၢၼ်ႉဝၢတ်ႇၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၵူၼ်းယဵပ်ႉၽႃႈ ၵူၼ်းယဵပ်ႉၶူဝ်းၶႃႈ။ ၶၢဝ်ႇငၢဝ်းတီႈမိူင်းထႆးၼႆႉၶႃႈၼေႃႈ တီႈဝဵင်းၵဵင်းမႂ်ႇၶႃႈ လဝၵ ၵဵင်းမႂ်ႇ လႆႈလူင်းပိုၼ်ႉတီႈသေၵေႃႈ တီႉၺွပ်းၵုမ်းတူဝ်ၵူၼ်းယၢၼ်မိူင်းသၢမ်ၵေႃႉ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လဝၵ ၸႄႈတွၼ်ႈၵဵင်းမႂ်ႇ ႁူမ်ႈၵၼ်တင်းႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်း လူင်းပိုၼ်ႉတီႈၵူတ်ႇထတ်း တီႈၼိုင်ႈ တီႈၸႄႈဝဵင်းသၼ်ၵမ်ႇပႅင်း ၸႄႈတွၼ်ႈၵဵင်းမႂ်ႇၶႃႈ ၵေႃႈႁူပ်ႉထူပ်းႁၼ်ၵူၼ်းမိူင်းႁူမ်ႈတုမ်ၼႆႉ သၢမ်ၵေႃႉ လႆႈတွင်ႈလႆႈထၢမ်သေ လႆႈႁူႉဝႃႈ ၸိူဝ်းၶဝ်သၢမ်ၵေႃႉၼႆႉ မီးဝႂ်ၶႂၢင်ႉႁဵတ်းၵၢၼ်ဢေႃႈ။ ၵူၺ်းၵႃႈဝႃႈ ၼႂ်းဝတ်ႉဝႂ်ၶဝ်ၼၼ်ႉ သမ်ႉတႅမ်ႈဝႆႉပဵၼ်ၵၢၼ်ၵမ်ႇမၵွၼ်းၼေႃႈ။ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် ၶဝ်ႈထတ်းၼၼ်ႉသမ်ႉၼႆ ႁူပ်ႉထူပ်းႁၼ်ၵူၼ်းသွင်ၵေႃႉၼႆႉ တိုၵ်ႉၵႅတ်ႇသိူဝ်ႈၽႃႈ ယဵပ်ႉသိူဝ်ႈၽႃႈသိူဝ်ႈၶူဝ်းယူႇ။ ထႅင်ႈၵေႃႉၼိုင်ႈသမ်ႉ ပဵၼ်ၵူၼ်းႁဵတ်းၵၢၼ်ႁဵတ်းလွင်ႈမူတ်းသႂ် ၸိူင်ႉၼႆဢေႃႈ။ ၸိူဝ်းၶဝ်ၼႆႉသမ်ႉ ၺႃးဢဝ်တၢင်းၽိတ်းဝႃႈ လူၺ်ႈလွင်ႈၼႂ်းဝတ်ႉဝႂ်ၼႆႉ တႅမ်ႈပဵၼ်ၵၢၼ်မဵဝ်းၼိုင်ႈ ဢၼ်ႁဵတ်းၵၢၼ်ဝႆႉယူႇၼၼ်ႉသမ်ႉ ပဵၼ်မဵဝ်းၼိုင်ႈ ႁဵတ်းၸိူင်ႉၼႆ။ ၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈသၼ်ၵမ်ႇပႅင်း ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆဢေႃႈ။ ဢၼ်ၼႆႉၵေႃႈ ႁႅင်းၵၢၼ်ထုၵ်ႇၺႃးတီႉယွပ်းၵုမ်းတူဝ်ၶႃႈ။ ဢၼ်ၼႆႉသမ်ႉပဵၼ် ဢၼ်ပဵၼ်ႁႅင်းၵၢၼ်ၶႅမ်ႇပူဝ်းတီးယႃးၼႆၶႃႈဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းဝၢႆးဝၼ်း မွၵ်ႈ 3 မူင်းၸိူဝ်းၼႆႉ ၽူႈမီးပုၼ်ႈၽွၼ်း ႁူင်းပလိၵ်ႈပၢင်ပူဝ်းထွင်း ႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်း လႆႈႁူမ်ႈၵၼ်သေၵေႃႈ တီႉယွပ်းၵုမ်းတူဝ် ၼၢင်းသၢဝ်ယေႃး ဢႃႇယု 55 ပီ၊ ၼၢင်းသၢဝ်ပေႃး ဢႃႇယု 21 ပီ၊ ၼၢႆးသေႃး ဢႃႇယု 29 ပီ၊ ၼၢႆးၼေႃး ဢႃႇယု 54 ပီ၊ ၼၢင်းသၢဝ်ၽေႃး ဢႃႇယု 18 ပီ ပဵၼ်ၵူၼ်းမိူင်းၶႅမ်ႇပူဝ်းတီးယႃးၼႆၶႃႈ။ ၸိုဝ်ႈဢၼ်ဝႃႈမႃးၸိူဝ်းၼၼ်ႉ ပဵၼ်ၸိုဝ်ႈလဵၼ်ႈၶႃႈၼေႃႈ။ တီႉယွပ်းၵုမ်းတူဝ်တီႈၶွမ်ႇပၼီႇတီႈၼိုင်ႈ ၼႂ်းပိုၼ်ႉတီႈဢိူင်ႇလမ်းၽူး ၸႄႈဝဵင်းပၢင်ပူဝ်းထွင်း ၸႄႈတွၼ်ႈၼူၼ်းထပူးရီးၼႆၶႃႈဢေႃႈ။ ၸိူဝ်းၶဝ်ၼႆႉတႄႉၵေႃႈ ၺႃးဢဝ်တၢင်းၽိတ်းဝႃႈ လူၺ်ႈလွင်ႈ ႁဵတ်းၵၢၼ်လူၺ်ႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် ပေႃးယဝ်ႉၵေႃႈ ဝတ်းဝႂ် ဢႃႇယုဢသၢၵ်ႈမၼ်းမူတ်းၼေႃႈ ႁဵတ်းၵၢၼ်လူၺ်ႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် သိုပ်ႇႁူႉမႃးၼၼ်ႉၼႃႇၼေႃႈဝႃႈ မိူဝ်ႈဢွၼ်ၼႃႈၼႆႉၼေႃႈ ၵေႃႈလႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈၵူၼ်းမိူင်းဝႃႈ မီးၵူၼ်းယၢၼ်မိူင်းႁဵတ်းၵၢၼ်လူၺ်ႈဢမ်ႇၸွမ်းပိူင် ႁဵတ်းၸိူင်ႉၼႆ။ ပေႃးဝႃႈလႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ ၸင်ႇလႆႈမီးလွင်ႈမွပ်ႈမၢႆၼႃႈတီႈပုၼ်ႈၽွၼ်းပၼ် ၽူႈတီႈဢၼ်မီးပုၼ်ႈၽွၼ်း ႁႄႉၵေႃႈ လႆႈလူင်းပိုၼ်ႉတီႈၵူတ်ႇထတ်းၼႆၶႃႈဢေႃႈ။ ပေႃးဝႃႈလူင်းပိုၼ်ႉတီႈၵႂႃႇယဝ်ႉၼႆၵေႃႈ ႁူပ်ႉထူပ်းႁၼ် ၵူၼ်းႁႅင်းၵၢၼ်ၼၢင်းယိင်းသွင်ၵေႃႉ ၵူၼ်းၸၢႆးသီႇၵေႃႉ ၾၢင်ႁၢင်ႈၼႃႈတႃတႄႉၵေႃႈ ငၢႆးမိူၼ်ၸိူင်ႉၼင်ႇၵူၼ်းယၢၼ်မိူင်းၼႆဝႃႈ တိုၵ်ႉဢွၼ်ၵၼ်ႁဵတ်းၵၢၼ်ႁဵတ်းငၢၼ်းယူႇၼေႃႈ။ ၵၢၼ်ၵမ်ႇမၵွၼ်ႇၼၼ်ႉလႄႈ တီႈၶဝ်ႁဵတ်းၵေႃႈ ႁၢင်ႈႁႅၼ်းၶူဝ်းၶွင် ယုၵ်ႉၶူဝ်းယုၵ်ႉၶွင် ႁဵတ်းၼႆၼေႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈၼႄတူဝ်ႁေ ယွၼ်းတူၺ်းဝတ်းတူၺ်းဝႂ်။ ပေႃးဝႃႈယွၼ်းတူၺ်းဝတ်းတူၺ်းဝႂ်ၼႆၵေႃႈ ၸိူင်ႉၼင်ႇဝႃႈၼၼ်ႉၼႃႇၼေႃႈ လႆႈႁူႉဝႃႈ ၸိူဝ်းၶဝ်ၼႆႉ ဢဝ်ဝႆႉဝီႇသႃႇၼွၼ်း LA ၵူၺ်းၵႃႈဝႃႈ ဢႃႇယုမၼ်းမူတ်းယဝ်ႉ လႄႈ ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်။ မၢင်ၵေႃႉၵေႃႈ ဢမ်ႇမီးဝႂ်ပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ လႄႈ ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် ႁဵတ်းၼႆဢေႃႈ။ ၵေႃႈလႆႈတီႉယွပ်းၵုမ်းတူဝ်တင်းသီႇၵေႃႉၼႆႉ ၵႂႃႇတီႈႁူင်းပလိၵ်ႈ ႁဵတ်းၸိူင်ႉၼႆၼေႃႈ။ လႆႈႁူႉဝႃႈ ၸိူဝ်းၶဝ်ၼႆႉ မႃးႁဵတ်းၵၢၼ် မၢင်ၵေႃႉၵေႃႈ 6 လိူၼ် မၢင်ၵေႃႉၵေႃႈ ႁူဝ်ပီ မၼ်းယူႇၼႂ်းဝူင်ႈၵၢင် 6 လိူၼ်ထိုင် 6 ပီ ၸိူဝ်းၼႆႉ လႆႈႁပ်ႉၵႃႈၸၢင်ႈ ၼိုင်ႈဝၼ်းလႄႈ 450 ထိုင် 600 ဝၢတ်ႇ ႁဵတ်းၼႆၶႃႈဢေႃႈ။ မီးၼၢင်းသၢဝ်ယေႃးၼႆႉ တူဝ်ဝႃႈပဵၼ်ၼၢႆးၸၢင်ႈၶဝ်ၼႆၶႃႈၼေႃႈ။ ပေႃႈလဵင်ႉၼၢႆးၸၢင်ႈၵေႃႈ မႄႈလဵင်ႉၵေႃႈ လႆႈၺႃးဢဝ်တၢင်းၽိတ်းပႃး ဝႃႈလူၺ်ႈလွင်ႈႁပ်ႉၵူၼ်းဢမ်ႇမီးဝတ်းဝႂ် ဝတ်းဝႂ်ဢမ်ႇတဵမ်ထူၼ်ႈၼႆၵေႃႈ ဢဝ်တူဝ်ၸိူဝ်းၶဝ်တင်းမူတ်းၼႆႉ သူင်ႇၵႂႃႇတီႈႁူင်းပလိၵ်ႈဝၢင်းပူဝ်းထွင်း ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်သိုဝ်ႇၶၢဝ်ႇထႆးရတ်ႉ တၢင်ႇဝႆႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၸိူင်ႉဝႃႈၼၼ်ႉယဝ်ႉၶႃႈၼေႃႈ ပိူၼ်ႈၼႆႉၵေႃႈ မီးလွင်ႈၶဵင်ႈၶႅင်တတ်းႁႅင်းၶႃႈၼေႃႈ ဢမ်ႇဝႃႈတေပဵၼ်ၼႃႈတီႈၵၢၼ်ငၢၼ်း ဢၼ်လႂ်တွၼ်ႈလႂ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၶပ်ႉၶိုင်ၵူႈလွင်ႈတဵမ်ထူၼ်ႈတႄႉၵေႃႈ မၼ်းၵေႃႈဢမ်ႇပဵၼ်သင်ၼင်ႇၵဝ်ႇၼႆၶႃႈ။ ပီႈၼွင်ႉႁဝ်းၶဝ် ၸွင်ႇလႆႈငိၼ်းသဵင်လီၸႅင်ႈလႅင်းၶႃႈ။ ႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈမၼ်းတႅၵ်ႇလႅင်းၼႆ တွင်ႈထၢမ်မႃးလႆႈၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။